မိူင်းတႆးမီးပိုၼ်ႉတီႈၵႂၢင်ႈယႂ်ႇလိူဝ်ပိူၼ်ႈ ၵူၺ်းၸွင်ႇႁူဝ်ၼပ်ႉၵူၼ်းသမ်ႉတေၼမ်လိူဝ်ပိူၼ်ႈၼႆ ဝၼ်းမိူဝ်ႈၼႆႉ ႁဝ်းၶႃႈၶိုၼ်းမႃးၵႂႃႇထွမ်ႇတူၺ်းၸွမ်းၵၼ်ၶႃႈၼေႃႈ။ ႁူဝ်ၼပ်ႉၵူၼ်းၼႂ်းမိူင်းႁူမ်ႈတုမ်မၢၼ်ႈႁဝ်းၶႃႈ ဢိင်ၼိူဝ်ၶေႃႈမုၼ်းၼႂ်းပီ 2024 ၶႃႈၼေႃႈ တေမီးယူႇ 56,200,000 ၵေႃႉၶႃႈ။ ၼႂ်းၼၼ်ႉ ႁူဝ်ၼပ်ႉၵူၼ်းၸႄႈမိူင်းယၢင်းလႅင် မီး 400,000 ပၢႆလႄႈ ႁူဝ်ၼပ်ႉၵူၼ်းၼႂ်းၸႄႈမိူင်းၶျၢင်း မီး 500,000 ပၢႆၶႃႈ။ ၶႃသွင်ၸႄႈမိူင်းၼႆႉ ႁူဝ်ၼပ်ႉၵူၼ်းဢမ်ႇတဵမ် 1 လၢၼ်ႉၶႃႈၼေႃႈ။ ၸႄႈမိူင်းယၢင်းၽိူၵ်ႇလႄႈ တၢင်းတိူင်းတၼၢဝ်းသီႇ ႁူဝ်ၼပ်ႉၵူၼ်းတေမီးယူႇ 1,600,000 ပၢႆၶႃႈ။ ၸႄႈမိူင်းမွၼ်းမီး 1,900,000 ပၢႆလႄႈ ၸႄႈမိူင်းၶၢင်မီးယူႇ 2 လၢၼ်ႉပၢႆပၢႆၶႃႈ။ ၸႄႈမိူင်းယၶႅင်ႇ ႁူဝ်ၼပ်ႉၵူၼ်းမီးယူႇ 3,400,000 ပၢႆ။ တိူင်းမၵူၺ်း ႁူဝ်ၼပ်ႉၵူၼ်းမီး 3,900,000 ပၢႆ။ တိူင်းပႃႇၵိူဝ် ႁူဝ်ၼပ်ႉၵူၼ်းမီး 5 လၢၼ်ႉပၢႆၶႃႈ။ ဢၼ်ၶႃႈလႆႈလၢတ်ႈမႃးၼႆႉ မီးယူႇသၢမ်တိူင်းလႄႈ ႁူၵ်းၸႄႈမိူင်းယဝ်ႉၶႃႈ။ တေၵိုတ်းထႅင်ႈၸႄႈမိူင်းတႆးလႄႈ သီႇတိူင်းၶႃႈၼေႃႈ။ ၼႂ်းၼၼ်ႉ မၢႆႁႃႈတႄႉၵေႃႈ တိူင်းၸႄႈၵႅင်းၶႃႈ ႁူဝ်ၼပ်ႉၵူၼ်းမီးယူႇ 5,700,000 ပၢႆၶႃႈ။ မၢႆသီႇ တိူင်းဢေႇယႃႇဝတီႇ ႁူဝ်ၼပ်ႉၵူၼ်းမီး 6,200,000 ပၢႆၶႃႈ။ မၢႆသၢမ်လႄႈသွင်တႄႉ တေပဵၼ်မိူင်းတႆးလႄႈ တိူင်းဝဵင်းလိူဝ်ႇၶႃႈၼေႃႈ ႁူဝ်ၼပ်ႉၵူၼ်းပဵင်းၵၼ်ၶႃႈ တေမီးယူႇ 6,800,000 ပၢႆမိူၼ်ၵၼ်ၶႃႈ။ မၢႆၼိုင်ႈတႄႉၵေႃႈ တေပဵၼ်တိူင်းတႃႈၵုင်ႈ တိူင်းဢၼ်ၵႅပ်ႈသုတ်းၶႃႈၼေႃႈ ၵူၺ်းၵႃႈ ႁူဝ်ၼပ်ႉၵူၼ်းမီးၼမ်လိူဝ်ပိူၼ်ႈသုတ်းၶႃႈ တေမီးယူႇ 9 လၢၼ်ႉပၢႆၶႃႈ။ ၼႂ်းၼၼ်ႉ ဢၼ်လၢၵ်ႇလၢႆးမၼ်းသမ်ႉ တေမီးထႅင်ႈတီႈၼေႇပျီႇတေႃႇၶႃႈၼေႃႈ ၶဝ်တေဢမ်ႇသႂ်ႇပႃးၼႂ်းတိူင်းလႄႈၸႄႈမိူင်းၶႃႈ ၶဝ်ၵူၺ်းတေၸႅၵ်ႇဝႆႉဢွၵ်ႇပဵၼ်ဝႃႈ ၼေႇပျီႇတေႃႇၶွင်ႇသီႇၼႆၵူၺ်းၶႃႈဢေႃႈ။ ၼၼ်ႉ ႁူဝ်ၼပ်ႉၵူၼ်းတေမီးယူႇ 1.4 လၢၼ်ႉၶႃႈ။ ႁူမ်ႈတင်းသဵင်ႈဢၼ်ၶႃႈလၢတ်ႈမႃးၼႆႉၵွၼ်ႇ ႁူဝ်ၼပ်ႉၵူၼ်းၸွင်ႇတေမီးယူႇ 56,200,000 ပၢႆၶႃႈ။ ဝီႇတီႇဢူဝ်ႇႁူဝ်ၼႆႉ ၶႃႈယုမ်ႇဝႃႈ တေမီးၽွၼ်းလီပုၼ်ႈတႃႇဢူၺ်းၵေႃႉၶဝ်ယူႇလႄႈ ၶႅၼ်းတေႃႈၸွႆႈတဵၵ်းလၢႆႉ သျႄး ႁႂ်ႈမီးၵူၼ်းႁၼ်ၼမ်သေဢမ်ႇၵႃး ၸွႆႈတဵၵ်းၾေႃးလူဝ်းဝႆႉပၼ်ပႃး ပုၼ်ႈတႃႇႁႂ်ႈပဵၼ်ႁႅင်းၸႂ်ၶႃႈသေၵမ်းၶႃႈ။ ၶွပ်ႈၸႂ်ၵူႈၵေႃႉၶႃႈ။